မႂ်ႇသုင်ၶႃႈ ၵူႈၵေႃႉ ပီႈၼွင်ႉတႆး ၵဵင်းမႂ်ႇၶႃႈ။ ၶၢဝ်ႇလႆႈၶၢဝ်ႇၼႅတ်ႉ ၶၢဝ်ႇတူၼ်ႇမႃး ၸႅင်ႈၼႄပီႈၼွင်ႉၶဝ်ၼႆၶႃႈ။ မီးၵူၼ်းၸႂ်လီ ၸႅင်ႈၶၢဝ်ႇမႃး ၼႂ်းၶလိပ်ႉၶၢဝ်ႇၶၢဝ်ႇၶဝ်ၼႆၶႃႈၼေႃႈ၊ ပၼ်တၢင်းႁၼ်ထိုင်မႃးၼႆၶႃႈ။ ၼႆၶႃႈ ၶၢဝ်ႇတၢင်ႇဝႆႉပၼ်ၼႆၶႃႈၼေႃႈ။ လႄႈၵေႃႈ ၶၢဝ်ႇတေဢၢၼ်ႇၼႄပီႈၼွင်ႉၶဝ် ၸိူဝ်းဢၼ်ဢၢၼ်ႇလိၵ်ႈထႆးလႆႈၼႆၶႃႈၼေႃႈ။ ပေႃးဢၢၼ်ႇလိၵ်ႈထႆးလႆႈ ပဵၼ်ၵႃႈ ၵူၺ်းၵႃႈ ၶၢဝ်ႇပိၵ်ႉလပ်ႉပႅတ်ႈၸိုဝ်ႈၶဝ်လႄႈ ၼႃႈၶဝ်ၼႆၶႃႈၼေႃႈ။ ပေႃးဝႃႈပဵၼ်ၵူၼ်းၼမ်ႉၸႂ်လီ ပိူၼ်ႈၸႅင်ႈၶၢဝ်ႇမႃးပၼ်ႁဝ်းၵေႃႈ ပီႈၼွင်ႉၶဝ်ၵေႃႈ သိုပ်ႇပိုၼ်ၽႄႈပၼ်ၶႃႈၼေႃႈ၊ ပၼ်ပီႈၼွင်ႉတႆးၶဝ် ၼႂ်းၵဵင်းမႂ်ႇၼႆၶႃႈ။ ထႅင်ႈဝၼ်းသွင်ဝၼ်းၼႆႉ မီးၵုမ်ႇၼႆႉ တေၶိုၼ်ႈမႃးၶႃႈၼေႃႈ၊ ၵုမ်ႇထႆး တိုတ်ႉတိုတ်ႉတိုတ်ႉ ၼႆၶႃႈ၊ จะมาเชียงใหม่ในวันพรุ่งนี้ครับ จะมาตามวัดต่างๆ ที่มีคนไทยไปขายของ นี่เป็นข่าวลับ ၼႆၶႃႈၼေႃႈ၊ ข่าวลับครับ ၼႆၶႃႈ။ ၼႆၶႃႈ သိုပ်ႇပိုၼ်ၽႄႈပၼ်ၶႃႈၼေႃႈ ပီႈၼွင်ႉတႆး။ ပေႃးဝႃႈထႅင်ႈဝၼ်းသွင် မိူဝ်ႈၽုၵ်ႈၼႆႉ ပဵၼ်ဝၼ်းၶဝ်ႈဝႃႇ ပီႈၼွင်ႉတႆးႁဝ်းၶႃႈၵေႃႈ တေၵႂႃႇႁႃၶၢႆၶွင်ၵိၼ်တႆး ဢမ်ႇၼၼ်ၵေႃႈ ၸွမ်းၵျွင်း ၸွမ်းဝတ်ႉ ၸွမ်းဝႃး ၵျွင်းမုၼ်ၸဝ်ႈ ဢၼ်မီးၵူၼ်းတႆးႁဝ်းၶႃႈၼမ်ၼမ် ဢၼ်ႁဵတ်းပွႆးႁဵတ်းလၢမ်းၵၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းၼႆႉၶႃႈ ၸုမ်းပီႈၵၢင်ၶူၼ်ၶဝ်ၼႆႉ တေၶိုၼ်ႈမႃးယဝ်ႉ မိူဝ်ႈၽုၵ်ႈ ၽၢင်ႉသတိၵၼ်ၶႃႈၼႃႇ။ ဢၼ်မိူဝ်ႈၸိူင်ႉၶၢဝ်ႇယၢမ်ႈလၢတ်ႈၵႂႃႇၼၼ်ႉ တိၵ်းတိၵ်းၼႃႇ ဝႃႈ ယႃႇပေႁဵတ်းပွႆးႁဵတ်းလၢမ်းၵၼ် ပိူၼ်ႈတူၺ်းႁဝ်းယူႇ မိူဝ်ႈလဵဝ်တႄႉ ပိူၼ်ႈၸပ်းတႃတူၺ်းႁဝ်းယူႇ ပိူၼ်ႈပႂ်ႉၶၢဝ်းယၢမ်းလီဢၼ်ၼႆႉလႄႈ ၸင်ႇဝႃႈ ၽၢင်ႉသတိပီႈၼွင်ႉတႆးႁဝ်းၶႃႈ ယႃႇပေႁဵတ်းပွႆးႁဵတ်းလၢမ်း ယဝ်ႉၵေႃႈ ယႃႇပေၶၢႆၶွင်ၵၼ်လႃႈ။ ဢၼ်ၼႆႉ ဢၼ်ၶၢဝ်ႇမႃးလၢတ်ႈၼႆႉၵေႃႈ ပုၼ်ႈတႃႇတေ ဢဝ်ဝူၼ်ႉလီတေႃႇၸၢဝ်းၶိူဝ်းတႆးႁဝ်း ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ဢၼ်ၶၢႆၶွင်ယူႇၼႆႉ တေၶိုၼ်ႈမႃးယဝ်ႉၼႆၶႃႈၼေႃႈ။ ၼႆၶႃႈ ၶၢဝ်ႇ ၸိူဝ်းဢၼ်ဢၢၼ်ႇလိၵ်ႈထႆးလႆႈၵေႃႈ ဢၢၼ်ႇဢဝ်ၵူၺ်း၊ ၵူၺ်းၵႃႈ ၶၢဝ်ႇဢမ်ႇပျႃးမူတ်းၼႆၶႃႈၼေႃႈ။ ႁဝ်းၶႃႈ ဢမ်ႇၶႂ်ႈႁႂ်ႈၸိုဝ်ႈပိူၼ်ႈ ၸႅင်ႈလႅင်းၼႆၼႆႉ ၼႆၶႃႈၼေႃႈ။ ၵေႃႈ ပီႈၼွင်ႉၵေႃႈ ၸွႆႈဢဝ်ၵေႃႉလဵဝ်ၼႆၶႃႈ။ ၵုမ်ႇထႆး တိုတ်ႉတိုတ်ႉတိုတ်ႉၼႆၶႃႈ။ တေမႃးၵဵင်းမႂ်ႇယဝ်ႉ မိူဝ်ႈၽုၵ်ႈၼႆႉၼႆၶႃႈ။ ဢၼ်ၼႆႉၵေႃႈ ၽႂ်ႁၼ်ၼႆၵေႃႈ မီးၼမ်ႉၸႂ်သေ သိုပ်ႇပိုၼ်ၽႄႈ ၵူတ်းသျႄးပၼ်ဝႆးဝႆးၼႆၶႃႈၼေႃႈ။ ပုၼ်ႈတႃႇတေလႆႈႁပ်ႉႁူႉၵၼ်ၼႆၶႃႈ။ ဢၼ်ၼႆႉၵေႃႈ လၢတ်ႈ ၵူၼ်းၼမ်ႉၸႂ်လီ ပိူၼ်ႈမီးၼမ်ႉၸႂ်လီမႃးလၢတ်ႈႁဝ်း ႁဝ်းၵေႃႈမီးၼမ်ႉၸႂ်လီသေ သိုပ်ႇပိုၼ်ၽႄႈပၼ်။ ယဝ်ႉၵေႃႈ ပီႈၼွင်ႉၶဝ် ၽူႈပၼ်ႁႅင်းၶၢဝ်ႇလၢႆးၵၢၼ်ၶၢဝ်ႇၶဝ်ၼႆႉ တႆးမႂ်ႇၼိဝ်းၼႆၶႃႈၼေႃႈ။ ၼႆႉၵေႃႈ ၶဝ်ၵေႃႈၶိုၼ်းမီးၼမ်ႉၸႂ်သေ သိုပ်ႇပိုၼ်ၽႄႈ ပုၼ်ႈတႃႇတေ ၸၢဝ်းၶိူဝ်းတႆး ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵူႈၵေႃႉ ၸိူဝ်းယူႇၸွမ်းၵဵင်းမႂ်ႇၼႆႉ ႁႂ်ႈလွတ်ႈၽေးၼႆၶႃႈ။ ယဝ်ႉၵေႃႈ ၽၢင်ႉသတိၼႆၶႃႈၼေႃႈ။ ႁၼ် ၵူၺ်းၵႃႈ ၽႂ်ယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ဢမ်ႇၸၢင်ႈႁိုဝ်ၼႆၵေႃႈ ဢမ်ႇဝႃႈၵၼ်ၼႆၶႃႈ။ ပဵၼ်မႃးၵေႃႈ မိူၼ်ၸိူင်ႉဝႃႈ တူဝ်ၽႂ်တူဝ်မၼ်းၼႆၶႃႈၼေႃႈ။ ၽႂ်ၵေႃႈ ဢမ်ႇၸၢင်ႈၸွႆႈၽႂ်ၵေႃႈ ၵူၺ်းၵႃႈ မိူၼ်ၼင်ႇႁဝ်းၶႃႈႁၼ်ၼႂ်းၶၢဝ်ႇ ၵူႈမိူဝ်ႈၵူႈဝၼ်းၼႆႉ ပေႃးပဵၼ်မႃးၼႆ မၼ်းဢမ်ႇမီးၽႂ်ၸွႆႈလႆႈ။ မိူၼ်ၸိူင်ႉႁၼ်ၼၼ်ႉၼႃႇ တၢင်းပွတ်းၵုင်းထဵပ်ႈၸိူဝ်းၼႆႉ ဢၼ်ၶဝ်ၺွပ်းၵႂႃႇၸိူဝ်းၼၼ်ႉၵေႃႈ ပဵၼ်ၵူၼ်းၸၢဝ်းၶိူဝ်းမၢၼ်ႈ ႁွင်ႉႁႆႈႁႆႈ ဢၼ်ႁဝ်းၶႃႈၶၢႆၶွင်ၼႆႉၵေႃႈ ဢၼ်ႁဝ်းၶႃႈ လူင်းတိုၼ်းလၢင်းမႃး သိုဝ်ႉၶွင်မႃး ပေႃးပိူၼ်ႈမႃးၺွပ်းႁဝ်းၶႃႈလႆႈၵႂႃႇၼႆ ပိူၼ်ႈဢမ်ႇဝူၼ်ႉသင်ၼႆႉ ပိူၼ်ႈသိမ်းမဵဝ်းလဵဝ်ၵူၺ်း ပိူၼ်ႈၺွပ်းတူဝ်ႁဝ်း သူင်ႇမိူဝ်းမဵဝ်းလဵဝ်ၵူၺ်း ႁွင်ႉႁွင်ႉႁႆႈႁႆႈၵေႃႈ ဢမ်ႇမီးၽႂ်မႃးၸွႆႈႁဝ်းၶႃႈလႆႈ ၼွၵ်ႈၸၢၵ်ႇဝႃႈ ႁဝ်းၶႃႈလူဝ်ႇတူင်ႉတိုၼ်ႇလႅတ်း ၼႂ်းၶၢဝ်ႇငၢဝ်းသေ ၽၢင်ႉသတိ ၵူၺ်းၽႂ်ၵူၺ်းမၼ်းၼႆၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေမႃးယဝ်ႉ ပွတ်းၵဵင်းမႂ်ႇၼႆႉၼႆၶႃႈ။ မႃးလႄႈၶႃႈ ဢမ်ႇႁူႉၼႃႇ ၵူၺ်းၵႃႈ ပိူၼ်ႈမီးၼမ်ႉၸႂ်လီ ပိူၼ်ႈလၢတ်ႈႁဝ်းမႃး ႁဝ်းၶႃႈၵေႃႈ မႃးမွၵ်ႇၵၼ်တေႃႇၼႆၶႃႈၼေႃႈ။ သိုပ်ႇပိုၼ်ၽႄႈၶႃႈ သႄႉပၼ်ၶႃႈၼေႃႈ ပီႈၼွင်ႉၵဵင်းမႂ်ႇၼႆၶႃႈ။ မိူဝ်ႈၽုၵ်ႈပဵၼ်ပွႆးဝၼ်းၶဝ်ႈဝႃႇ ၽႂ်ႁဵတ်းပွႆးႁဵတ်းလၢမ်း ၽႂ်ႁႃၶၢႆၶွင်ၵေႃႈ ၽၢင်ႉသတိၵၼ်ၼႆၶႃႈ။ ပိူၼ်ႈထွမ်ႇၵေႃႈထွမ်ႇ ဢမ်ႇထွမ်ႇၵေႃႈ ၶႃႈၵေႃႈဢမ်ႇၸၢင်ႈလၢတ်ႈဢီႈသင်ထႅင်ႈယဝ်ႉၼႆၶႃႈ။ လၢတ်ႈၶႃႈၼႆၼႆၶႃႈၼေႃႈ။ မႂ်ႇသုင်ၶႃႈ။